တပ်ႉသိုၵ်းၸိုင်ႈတႆးၼႆႉ SSPP ၼႆႉ လုၵ်ႉတီႈ ၼုမ်ႇသိုၵ်းႁၢၼ် ႁဵတ်းၵၢၼ်လွတ်ႈလႅဝ်းၵွၼ်းၶေႃၸိုင်ႈတႆးမႃးၼႆၶႃႈၼေႃႈ။ ၵေႃႈမႅၼ်ႈယူႇၶႃႈၼႃႇ ဢၼ်ၼႆႉမႅၼ်ႈ။ ၵွပ်ႈပိူဝ်ႈဝႃႈ ၸဝ်ႈသိူဝ်ထႅၼ်ႈၶဝ် လၢႆလၢႆၸဝ်ႈၶႃႈၼေႃႈ လုၵ်ႉတီႈယၢင်ႇၵုင်ႇမႃး မုၼ်ၸဝ်ႈၼႃႇၵိင်ႇတႃႉ ဢၼ်ဝႃႈၼၼ်ႉ ပဵၼ်မုၼ်ၸဝ်ႈတႆးႁဝ်းၶႃႈၼေႃႈ သူင်ႇၶဝ်မႃးႁဵတ်းသိုၵ်းၼႂ်းၸဝ်ႈၼွႆႉသေႃးယၼ်ႇတႃႉ ၼႂ်းတပ်ႉသိုၵ်းၼုမ်ႇသိုၵ်းႁၢၼ် ၼုမ်ႇသိုၵ်းႁၢၼ် ႁဵတ်းၵၢၼ်လွတ်ႈလႅဝ်းၵွၼ်းၶေႃၸိုင်ႈတႆးၶႃႈၼေႃႈ။ မႃးႁဵတ်းတီႈၼႂ်းသိုၵ်း တီႈၼႂ်းၸဝ်ႈၼွႆႉသေႃးယၼ်ႇတႃႉၶႃႈၼေႃႈ။ ၵူၺ်းၵႃႈဝႃႈ ၵမ်းလိုၼ်းသုတ်းမႃးၼႆႉ ၽိတ်းၵၼ်တင်းၸဝ်ႈၼွႆႉ ႁၵ်းတႅၵ်ႇၸဝ်ႈၼွႆႉ ၵႂႃႇတင်ႈတပ်ႉသိုၵ်းႁင်းၵူၺ်းၶဝ်ၶႃႈၼေႃႈ SSIA ၼႆၶိုၼ်ႈမႃးၶႃႈၼေႃႈ။ ၽိူဝ်ႇထိုင်မႃး 1964 လိူၼ်ဢေႇပရီႇၶႃႈၼေႃႈ လိူၼ်ဢေႇပရီႇ 24 ဝၼ်းၶႃႈၼေႃႈ ၸဝ်ႈမႄႈၼၢင်းႁိူၼ်းၶမ်း ၸင်ႇၶႂ်ႈၶိုၼ်ႈႁွင်ႉလွင်ႈၽွမ်ႉႁူမ်ႈၶႃႈၼေႃႈ ၵူႈမူႇၵူႈၸုမ်းၼႆၶႃႈၼေႃႈ ႁဵတ်းပဵၼ်တပ်ႉသိုၵ်းဢၼ်လဵဝ် SSA ၶိုၼ်ႈမႃးၼႆၶႃႈၼေႃႈ။ ၵူၺ်းၵႃႈ ႁွင်ႉလွင်ႈၽွမ်ႉႁူမ်ႈၼႆသေတႃႉၵေႃႈ ၽွမ်ႉႁူမ်ႈလႆႈၵူႈၸုမ်းၼင်ႇၵဝ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈၼွႆႉၵေႃႈ ၵႂႃႇၶဝ်ႈၽွမ်ႉႁူမ်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸဝ်ႈၼွႆႉၵေႃႈ ၵေႃႇတင်ႈမႃးဢွၼ်တၢင်းဢဝ်ၶႃႈၼေႃႈ။ တီႈတႄႉၼႆႉ ၶဝ်လူဝ်ႇလႆႈမႃးၶဝ်ႈႁူမ်ႈၸဝ်ႈၼွႆႉၶႃႈၼေႃႈ ၸဝ်ႈၼွႆႉသေႃးယၼ်ႇတႃႉၶႃႈၼေႃႈ။ ၵမ်းလိုၼ်းသုတ်းမႃး ႁွင်ႉႁႃလွင်ႈၽွမ်ႉႁူမ်ႈ ၵူၺ်းၵႃႈ ၸဝ်ႈၼွႆႉၵေႃႈ ဢမ်ႇလႆႈၵႂႃႇၶဝ်ႈၼင်ႇၵဝ်ႇ။ ဝၢႆးမႃး ၵွပ်ႈပိူဝ်ႈဝႃႈ ၶဝ်သမ်ႉၶိုၼ်းၵႂႃႇယိပ်းဢဝ်ဝႃႇတၶွမ်ႇမိဝ်ႇၼိတ်ႉၼႆၶႃႈၼေႃႈ။ ၸဝ်ႈၵွၼ်းၸိူင်းၵေႃႈ ဢမ်ႇပေႃးၶႂ်ႈႁၼ်လီတင်းဝႃႇတၶွမ်ႇမိဝ်ႇၼိတ်ႉၼႆၵေႃႈ ၽေဢွၵ်ႇမႃး မႃးၶဝ်ႈႁူမ်ႈၸဝ်ႈၼွႆႉသေႃးယၼ်ႇတႃႉၵႂႃႇၼႆၶႃႈၼေႃႈ။ ၸဝ်ႈၵွၼ်းၸိူင်းၶႃႈၼႃႇ။ ၵွပ်ႈပိူဝ်ႈဝႃႈ ၸဝ်ႈၵွၼ်းၸိူင်းၶဝ်ၼႆႉ သမ်ႉပဵၼ်ၼပ်ႉယမ်ၸဝ်ႈပုတ်ႉထၽႃႇသႃႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶွမ်ႇမိဝ်ႇၼိတ်ႉ ဢၼ်ဝႃႈၼၼ်ႉသမ်ႉ ဢမ်ႇၼပ်ႉယမ်ပုတ်ႉထၽႃႇသႃႇၼႆၶႃႈၼေႃႈ။ ယႃႉၵၢၼ်ယႃႉၵျွင်း ယမ်ၵွႆၽြႃးၼႆၶႃႈၼေႃႈ။ ၽဝ်ပပ်ႉလိၵ်ႈၵျၢမ်းၵၢၼ်ပိတၵၢတ်ႈၼႆၶႃႈၼေႃႈ။ ၸဝ်ႈၼွႆႉသေႃးယၼ်ႇတႃႉ ဢမ်ႇၸႂ်ႈ ၸဝ်ႈၵွၼ်းၸိူင်းသမ်ႉ ၸွပ်ႈဝႆႈၽြႃး ၼင်ႈတြႃး ၼင်ႈသမႃႇထိ ပေႃးၸုမ်း SSPP ၶဝ်မႃးႁၼ်သမ်ႉ ၵိူဝ်ႉလဵၼ်ႈ ယိူဝ်ႉလဵၼ်ႈ ႁဵတ်းၼႆ ဝၢင်းပွၵ်ႈၵေႃႈဝႃႈ တေပၼ်တၢမ်ႇၸိူင်ႉၼၼ်ၸိူင်ႉၼႆၼႆၼေႃႈ။ ၸဝ်ႈၼွႆႉ ၸဝ်ႈၵွၼ်းၸိူင်းၵေႃႈ ၸင်ႇၵွႆႈလႆႈတႅၵ်ႇဢွၵ်ႇမႃးတီႈ SSA ၼၼ်ႉၶႃႈၼေႃႈ။ ၵမ်းၼႆႉ ပီႈၸၢႆးၵျေႃႇလႃႉႁဝ်းၶႃႈဝႃႈ ၵွပ်ႈပိူဝ်ႈဝႃႈ ၽူႈၶဵၼ်ၵုမ်ႇၼႆႉ ဢမ်ႇပႆႇၵူၼ်ႇပင်းလူလႅဝ်ၵႂႃႇလႄႈ လႆႈၶတ်းၸႂ်ႁဵတ်းၵၢၼ်သိုပ်ႇၵႂႃႇၼႆၶႃႈၼေႃႈ။ ၽူႈၶဵၼ်ၵုမ်ႇၼႆႉ ဢၼ်ဝႃႈၼႆႉ တေၶႂ်ႈမၢႆထိုင်ၵုမ်ႇလႂ်ၶႃႈ။ ၼၼ်ႉၵေႃႈ ၶႂ်ႈမၢႆထိုင်ၶူဝ်းလၢႆးၶႃႈၼႄႇ။ ပေႃးဝႃႈမၢႆထိုင်ၶူဝ်းလၢႆးပဵၼ်ၽူႈၶဵၼ်ၼႆၵေႃႈ ႁႃးပီႈၼွင်ႉၼႆႉ လူဝ်ႇၶႃႈလၢင်ႉၽဝ်ႇၽၼ်းၵၼ်ထႅင်ႈၵႂႃႇၶႃႈ ပီယၢဝ်းၶၢဝ်းႁိုင်ၶႃႈၼေႃႈ။ ၵႃႈတႆးဢမ်ႇမူၺ်ႉဢမ်ႇၵႂၢႆႇႁေၼႆႉ ဢမ်ႇပႆႇၵိုတ်းလိုဝ်ႈၶႃႈယူႇၼေႃႈ။ ပေႃးဝၢင်းၽႅၼ်ဝႃႈတႆးပဵၼ်ၽူႈၶဵၼ်ၶႃႈၼေႃႈ။ ဢမ်ႇၼၼ်ၵေႃႈ တေယိူင်းဢၢၼ်းဝႃႈ မၢၼ်ႈပဵၼ်ၽူႈၶဵၼ်ၶႃႈၼႄႇ။ ပေႃးတေဝႃႈမၢၼ်ႈပဵၼ်ၽူႈၶဵၼ် ၶူဝ်းၶဵဝ်သမ်ႉၵႂႃႇႁဵတ်းၵေႃႉမၢၼ်ႈၶႃႈၼႃႇ။ ၽူႈၶဵၼ်ၵုမ်ႇၼႆႉ ပႆႇလူႉလႅဝ်ၼႆၶႃႈၼေႃႈ။ ပေႃးတေဝႃႈမၢၼ်ႈပဵၼ်ၽူႈၶဵၼ်ၶႃႈၼေႃႈ ႁဵတ်းသင်လႄႈ SSPP သမ်ႉၵႂႃႇၵိၼ်ၵျေႃႇ ၵႂႃႇလေႃႇၵွၵ်းၵၼ်ၸွမ်းမၢၼ်ႈၼႆၶႃႈၼေႃႈ။ ဢၼ်ၼႆႉ တိုၵ်ႉဝူၼ်ႉၵႂၢင်ႈယူႇၶႃႈၼေႃႈ။ ႁဵတ်းသင်လႄႈ SSPP ၵႂႃႇႁွင်ႉမၢၼ်ႈသေလႄႈ မႃးၽဵဝ်ႈမူၺ်ႉ RCSS ၼႆၶႃႈၼေႃႈ။ ပေႃးဝႃႈမၵ်းမၼ်ႈမၢၼ်ႈပဵၼ်ၽူႈၶဵၼ်ၶႃႈၼေႃႈ။ ပီႈၸၢႆးၵျေႃႇလႃႉ ၶႅၼ်လမ်ႁဝ်းၶႃႈတႄႉၵေႃႈ ဢမ်ႇလၢတ်ႈတႅၵ်ႇလႅင်းၶႃႈၼေႃႈ။ ၽူႈၶဵၼ်ၵုမ်ႇၼႆႉ ဢၼ်ဝႃႈၼႆႉ ၶႂ်ႈမၢႆထိုင်ၽူႈၶဵၼ်ဢၼ်လႂ်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၶႂ်ႈမၢႆထိုင်ၶူဝ်းလၢႆးၼႄႇ ဢမ်ႇၼၼ်ၵေႃႈ ၶႂ်ႈမၢႆထိုင်မၢၼ်ႈၼႄႇ ၼႆၶႃႈၼေႃႈ။ ဢၼ်တီႈဢမ်ႇၸႂ်ႈၽူႈၶဵၼ်ႁဝ်း ဢၼ်ဝႃႈဢူၺ်းလီႁဝ်း ဢၼ်ဝႃႈၼၼ်ႉ မိူင်းလႂ်ၵေႃႈယဝ်ႉ ၼႂ်းလုမ်ႈၾႃႉၼႆႉ ၸဵမ်မိူင်းလူင်ပွင်ၸိုင်ႈ မိူင်းတေႃႇမိူင်း ပိူၼ်ႈမီးဢူၺ်းလီ ဢၼ်ဝႃႈၼၼ်ႉ ဢူၺ်းလီၵၼ်ၼႆႉ ပိူၼ်ႈတေလႆႈပိုင်ႈဢိင် ပိူၼ်ႈပိုင်ႈဢိင်ၵၼ်ၶႃႈၼႃႇ။ ႁဝ်းၶၢႆတေႃႇပိူၼ်ႈ ပိူၼ်ႈၶၢႆတေႃႇႁဝ်း ႁဵတ်းၼႆၶႃႈၼႃႇ။ မိူၼ်ၸိူင်ႉၼင်ႇမိူင်းထႆးၶႃႈၼေႃႈ၊ မိူင်းထႆးၼႆႉ ၵႃႉၶၢႆၵၢတ်ႇထိုင်မိူင်းယူးရူပ်ႉၶႃႈၼေႃႈ၊ မိူင်းယူးရူပ်ႉၵေႃႈ ၵႃႉၶၢႆမႃးထိုင်မိူင်းထႆး ႁဵတ်းၼႆ ၶဵင်ႇလႅၵ်ႈ တၢင်းၵႃႉတၢင်းၶၢႆၵၼ် ပၢႆးမၢၵ်ႈမီးၵၼ်ၶႃႈၼေႃႈ။ ၵူၺ်းၵႃႈ သမ်ႉၸႂ်ႈၶႃႈ ဢူၺ်းလီၶွင် SSPP ႁဝ်းၶႃႈၼႆႉၶႃႈၼႃႇ၊ ၵႂႃႇႁွင်ႉပိူၼ်ႈမႃးယူႇၼႂ်းပိုၼ်ႉတီႈၸဝ်ႈၵဝ်ႇ ၼႂ်းၼႃႈလိၼ်ၼႃႈမိူင်းတႆးႁဝ်းၶႃႈ ပွတ်းႁွင်ႇ ပွတ်းၸွတ်ႇၵႂႃႇသဵင်ႈႁေ ပၼ်ပိူၼ်ႈမႃးၶုတ်းၶမ်းၶႃႈၼေႃႈ၊ ပၼ်ပိူၼ်ႈမႃးၶုတ်းထၢၼ်ႇႁိၼ်၊ ပၼ်ပိူၼ်ႈမႃးတတ်းမႆႉတတ်းတွၵ်ႇႁႂ်ႈၼႆ ၶူဝ်းၶွင်သၽႃႇဝ ၼႂ်းၼမ်ႉလိၼ်တႂ်ႈလိၼ် မိူင်းႁဝ်းၼႆႉတႄႉၵေႃႈ ပိူၼ်ႈဢဝ်ၵႂႃႇၸၢမ်ႇၸႄႈၸိမ်ႇမၼ်းမူတ်းၶႃႈၼေႃႈ။ ပိူၼ်ႈဢဝ်ၵႂႃႇသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈႁေၵေႃႈ ၶိုၼ်းဢဝ်မႃးတဵၵ်းတဵင်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၼႆၶႃႈၼေႃႈ။ ဢၼ်ပီႈၸၢႆးၵျေႃႇလႃႉႁဝ်းၶႃႈဝႃႈ ဝႆႉပေႃႈမႄႈပီႈၼွင်ႉၵူၼ်းမိူင်းပဵၼ်ထီႉၼိုင်ႈ ဢၼ်ဝႃႈၼၼ်ႉ ဢၼ်လၢတ်ႈၶေႃႈၼႆႉ မႅၼ်ႈတႄႉတႄႉၶႃႈၼေႃႈ၊ ထုၵ်ႇမႅၼ်ႈတႄႉတႄႉ။ ၵူၺ်းၵႃႈ ထုၵ်ႇမႅၼ်ႈသေတႃႉၼႆ SSA တပ်ႉသိုၵ်းၸိုင်ႈတႆး ဢၼ်ဝႃႈၼၼ်ႉ သမ်ႉဢမ်ႇႁဵတ်းၸွမ်းၶႃႈၼႃႇ၊ သမ်ႉဢမ်ႇႁဵတ်းၸွမ်း။ ႁဵတ်းလႄႈဝႃႈ ဢမ်ႇႁဵတ်းၸွမ်းၶႃႈလႃႇၼႆ လူဝ်ႇလႆႈဝႆႉၵူၼ်းမိူင်းပဵၼ်ထီႉၼိုင်ႈ၊ လူဝ်ႇလႆႈဢဝ်ၵူၼ်းမိူင်းမႃးဢွၼ်တၢင်း ဢၼ်ဝႃႈၼၼ်ႉ တီႈတႄႉမၼ်းၼႆႉ ပေႃႈမႄႈၵူၼ်းမိူင်းႁဝ်းၶႃႈ မီးၽေးၶဵၼ်ၸိူင်ႉႁိုဝ် မီးလွင်ႈယၢပ်ႇၵိၼ်း တုၵ်ႉၽၢၼ်ၵႅၼ်ႇၸိူင်ႉႁိုဝ်ၼႆ ႁဝ်းလူဝ်ႇလႆႈၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၼႃႇ။ ႁဝ်းယႃႇပေပၼ်ၸူၼ်မိူၵ်ႈၸူၼ်လိူင်ႈၸိူဝ်းၼၼ်ႉ မႃးႁဵတ်းႁၢႆႉပေႃႈမႄႈပီႈၼွင်ႉၵူၼ်းမိူင်းႁဝ်း။ ၵူၺ်းၵႃႈ ဢမ်ႇၸႂ်ႈဝႃႈ ၸူၼ်မိူၵ်ႈၸူၼ်လိူင်ႈၸုမ်းပိူၼ်ႈၼၼ်ႉ မႃးႁဵတ်းႁၢႆႉၵူၼ်းမိူင်းတႆးႁဝ်းၶႃႈ။ သမ်ႉပဵၼ်တပ်ႉသိုၵ်း SSPP ပႃႇတီႇမႂ်ႇသုင်ၸိုင်ႈတႆး ၵမ်းသိုဝ်ႈၶႃႈၼႆႉၼႃႇ။ ၵမ်းဝႃႈမတ်ႉၵူၼ်းမိူင်းယၢင်းၽႆးဝႃႈ ၵမ်းဝႃႈ ႁုပ်ႈသိမ်းဢဝ်ႁိူၼ်းပိူၼ်ႈၵႃႈၼၼ်ႉဝႃႈ ႁိူၼ်းပိူၼ်ႈၵႃႈၼႆႉဝႃႈ ၵမ်းဝႃႈၵူတ်ႇထတ်းတူၺ်းၼႂ်းၾူၼ်းပိူၼ်ႈဝႃႈ တိတ်းတေႃႇၵူၼ်းမိူင်းထႆးဝႃႈၼႆႉ ပၼ်တၢမ်ႇလိုပ်ႈႁေႃဢွၵ်ႇဝၢၼ်ႈဢွၵ်ႇသူၼ် ယိုတ်းဢဝ်ႁိူၼ်းပိူၼ်ႈ တီႈပိူၼ်ႈ သူၼ်ပိူၼ်ႈ ၼႃးပိူၼ်ႈဝႃႈ ႁဵတ်းၼႆ။ သမ်ႉၸႂ်ႈၽႂ်ၸႂ်ႈၽႂ် သမ်ႉၶိုၼ်းပဵၼ်ပႃႇတီႇမႂ်ႇသုင်ၸိုင်ႈတႆးၵမ်းလဵဝ်ၶႃႈၼႆႉၼႃႇ။ ၶေႃႈလႃႈ ၶေႃႈမၼ်းတႄႉၶႅမ်ႉ ၶေႃႈၵႂၢမ်းၶိုၵ်ႉၶႅမ်ႉၶႃႈၼေႃႈ ပီႈၸၢႆးၵျေႃႇလႃးႁဝ်းၶႃႈ။ ၽူႈၶဝ်ႈၸုမ်းပႃႇတီႇႁူဝ်သိူဝ် တီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ႁဝ်းၶႃႈၵေႃႈယၢမ်ႈပဵၼ်ၾႅၼ်းၶလပ်ႉၶွင်ပႃႇတီႇႁူဝ်သိူဝ်မႃးၼင်ႇၵဝ်ႇၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉၵေႃႈ ႁဝ်းၶႃႈၵေႃႈ ႁၼ်လီပႃႇတီႇႁူဝ်သိူဝ်တႄႉတႄႉဝႃႈဝႃႈၶႃႈၼေႃႈ။ ပႃႇတီႇၼႆႉ တီႈတႄႉမၼ်း ႁဝ်းၶႃႈလူဝ်ႇလႆႈမီးဢၼ်လဵဝ်ၵူၺ်းၶႃႈၼႃႇ။ ႁဝ်းလူဝ်ႇလႆႈၶေႉၶဵင်ႇပႃႇတီႇမၢၼ်ႈယၢင်ႇလဵဝ်ၵူၺ်း ပႃႇတီႇ NLD ယၢင်ႇလဵဝ်ၵူၺ်းၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈသမ်ႉမႃးတင်ႈပဵၼ်ပႃႇတီႇႁူဝ်သိူဝ် ပႃႇတီႇသိူဝ်ၽိူၵ်ႇၶႃႈၼႃႇ။ ႁဝ်းတေႃႇႁဝ်းၵေႃႈ သမ်ႉၶိုၼ်းၶေႉၶဵင်ႇၵၼ်ၼႆလႄႈ ၼႆလႄႈ တီႈဝဵင်းၼမ်ႉၶမ်းၼႆႉ ႁဝ်းၶႃႈၵၢၼ်ႉပႃႇတီႇတဢၢင်းၵႂႃႇၶႃႈၼႃႇ။ မၼ်းပဵၼ်ၸိူင်ႉၼႆ ၵွပ်ႈပိူဝ်ႈဝႃႈ ႁဝ်းၶႃႈၼၼ်ႉ ဢမ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶႃႈၼေႃႈ။ ဢမ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ပႃႇတီႇႁဝ်းၶႃႈၵေႃႈတႅၵ်ႇၵၼ် သိုၵ်းတႆးႁဝ်းၶႃႈၵေႃႈတႅၵ်ႇၵၼ်ၼၼ်ႉၶႃႈၼႃႇ။ ထွမ်ႇသဵင်ၼမ်ႉၵႂၢမ်းၶွင်ၸၢႆးၵျေႃႇလႃးႁဝ်းၶႃႈလၢတ်ႈတႄႉၵေႃႈ ပဵၼ်ဢၼ်ၶိုၵ်ႉၶႅမ်ႉၶႃႈၼေႃႈ ၶိုၵ်ႉၶႅမ်ႉတႄႉတႄႉ။ မီးသဵင်ဢေႃးၸႃႇဢႃႇၼႃႇ သဵင်ၸႂ်ႁတ်းၸႂ်ႁၢၼ် ၵေႃႈၶိုၵ်ႉၶႅမ်ႉ တႄႇဝႃႈ လွင်ႈတၢင်းႁဵတ်းတၢင်းသၢင်ႈၶွင်တပ်ႉသိုၵ်းၸိုင်ႈတႆးၼႆႉသမ်ႉ သူၼ်တၢင်းၵၼ် ဢၼ်ပီႈၼွင်ႉထႆးၶဝ်ၼၼ်ႉၼႃႇ မၼ်းၵၢပ်ႈၵၼ် မၼ်းၵၢပ်ႈၵၼ် ဢၼ်ၼၼ်ႉၼႃႇ။ ပႃႇတီႇႁူဝ်သိူဝ်ၶဝ်လၢတ်ႈၵႂႃႇတၢင်းၼႃႈၶႃႈၼေႃႈ ၵူၺ်းၵႃႈ SSPP သမ်ႉႁဵတ်းသမ်ႉၵႂႃႇတၢင်းလင်ႁႂ်ႈၼႆ မၼ်းသူၼ်တၢင်းၵၼ် မၼ်းၵႂႃႇဢၼ်ၵႂႃႇဢၼ်မႃးၼၼ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၼႆ ၵွပ်ႈပိူဝ်ႈဝႃႈ ပႃႇတီႇႁူဝ်သိူဝ်လႄႈ SSPP ၵေႃႈ တေတင်ႈမႃးတီႈလဵဝ်ၵၼ်ၶႃႈယူႇၼေႃႈ။ ႁဝ်းၶႃႈလႆႈယိၼ်းၶၢဝ်ႇတႄႉဝႃႈ ပႃႇတီႇႁူဝ်သိူဝ်လႄႈ SSPP ၼႆႉၵေႃႈ ပဵၼ်ဢၼ်လဵဝ်ၵၼ်ၼႆၶႃႈၼေႃႈ ပဵၼ်ဢၼ်လဵဝ်ၵၼ်။ ႁဝ်းၶႃႈၵေႃႈ ယၢမ်ႈပဵၼ်ၾႅၼ်းၶလပ်ႉ ပႃႇတီႇႁူဝ်သိူဝ်မႃးၶႃႈၼေႃႈ မိူဝ်ႈၵွၼ်ႇၵွၼ်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ႁႂ်ႈပႃႇတီႇမႂ်ႇသုင်ၸိုင်ႈတႆး ႁဵတ်းမိူၼ်ၸိူင်ႉၼင်ႇ ပီႈၸၢႆးၵျေႃႇလႃး ၶႅၼ်လမ်ႁဝ်းၶႃႈလၢတ်ႈသေၵမ်းၶႃႈၼေႃႈ။ ၵူၺ်းၵႃႈ ဢၼ်ၸွမ်းၼင်ႇ ပီႈၸၢႆးၵျေႃႇလႃး ၶႅၼ်လမ်ႁဝ်းၶႃႈလၢတ်ႈမႃးၼၼ်ႉ ၶိုၵ်ႉၶႅမ်ႉယူႇ ၸိုဝ်ႈၸႂ်ႈယူႇၶႃႈၼေႃႈ။ ၵူၺ်းၵႃႈ ယႃႇႁႂ်ႈမၼ်းသူၼ်တၢင်းၵၼ်ၵပ်းတၢင်းႁဵတ်းၶွင်ပႃႇတီႇမႂ်ႇသုင်ၸိုင်ႈတႆးသေၵမ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။